မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ လၢႆဝၼ်းလႆႈမႃးလၢတ်ႈတေႃႇၵၼ်ၼေႃႈ မိူဝ်ႈၼႆႉဢွၵ်ႇမႃးလၢတ်ႈတေႃႇၵၼ် ၵွပ်ႈပိူဝ်ႈ မီးပီႈၼွင်ႉထၢမ်မႃးဝႃႈ လၢႆဝၼ်းၼႃႇ ဢွၵ်ႇမႃးလၢတ်ႈ လွင်ႈမၢႆၽူင်း လွင်ႈမၢႆၸၢၵ်ႈလၢတ်ႈ မီးပီႈၼွင်ႉထၢမ်ၶဝ်ႈမႃး လၢႆၵေႃႉၼႃႇ ပေႃးဝႃႈ ၵမ်ႈၽွင်ႈၶႂ်ႈႁူႉဝႃႈ တူဝ်လႂ်တင်းတူဝ်လႂ် ၸႂ်ႉၸွမ်းၵၼ်လီ ၵူၼ်းဝၼ်းႁၢင်ႈ တေၸႂ်ႉမၢႆၽူင်းဢၼ်လႂ်လီ ၸိူဝ်းၼႆႉၵႂႃႇ ပေႃးဝႃႈမၢႆၽူင်းၼႆႉ ဢၼ်တီႈပိူၼ်ႈၸႂ်ႉၼၼ်ႉတႄႉ မၼ်းမီးယူႇ သၢမ်ၵူႈ သီႇၵူႈ ႁႃႈၵူႈ ႁူၵ်းၵူႈ မီးၵႃႈၼၼ်ႉၵူၺ်း။ ဢၼ်တီႈပိူၼ်ႈႁၢမ်ႈၸႂ်ႉၼၼ်ႉ ပိူၼ်ႈဝႃႈယႃႇပေၸႂ်ႉၼၼ်ႉ မၢႆၽူင်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ဢၼ်ၼႆႉပဵၼ် ပိူၼ်ႈႁၢမ်ႈဝႆႉၶႃႈၼေႃႈ။ ႁၢမ်ႈၸႂ်ႉလႄႈၶႃႈ။ ႁၢမ်ႈၸႂ်ႉ ယႃႇပေၸႂ်ႉၼႃႇ။ ၵႂၢမ်းတႆးပိူၼ်ႈဝႃႈ ယႃႇပေၸႂ်ႉၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼေႃႈ။ ၵမ်းၼႆႉ ၼႂ်းမၢႆၽူင်းၼႆႉ ၼႂ်း 10 တူဝ်ၼႆႉ 1 2 တူဝ် 1 တူဝ် 2 ၸပ်းၵၼ် တူဝ် 2 တူဝ် 1 ၸပ်းၵၼ်ၼႆႉ ယႃႇပေၸႂ်ႉလႃးလႃးၼေႃႈ။ 1 2 2 1 ၼႆႉ တၢင်းႁၵ်ႉဢမ်ႇလီ ပိူၼ်ႈဢမ်ႇႁၵ်ႉႁဝ်းၼႃႇ ပိူၼ်ႈဢမ်ႇႁၵ်ႉႁဝ်း။ ပေႃးၸိူင်ႉၼၼ် ပေႃးၽႂ်မီး တူဝ် 1 တူဝ် 2 ၸပ်းၵၼ် တူဝ် 2 တူဝ် 1 ၸပ်းၵၼ်ၵေႃႈ ဢဝ်ပႅတ်ႈႁႂ်ႈ မၼ်းဢမ်ႇလီၶႃႈ ပိူၼ်ႈႁၢမ်ႈၼႃႇ ပိူၼ်ႈႁၢမ်ႈၸႂ်ႉ။ ၵမ်းၼႆႉ မၢႆၽူင်းဢၼ်တီႈပိူၼ်ႈယႃႇပေၸႂ်ႉၼႆႉ ထႅင်ႈၵူႈ 1 3 3 1 ဢၼ်ၼႆႉၵေႃႈ ယႃႇပေၸႂ်ႉၼႃႇ 1 3 3 1 ယႃႇပေၸႂ်ႉ ပေႃးဝႃႈမၼ်းမီးလၢပ်ႈၼႃႇ။ ယဝ်ႉၵေႃႈ ထႅင်ႈၵူႈၼိုင်ႈ 3 7 ၼႃႇ 7 3 တူဝ် 3 တူဝ် 7 တူဝ် 7 တူဝ် 3 ၼႆႉ ပွင်ၸပ်းၵၼ်ၼႆႉ ယႃႇပေၸႂ်ႉလႃးလႃး။ ယူႇတၢင်းၼႃႈၵေႃႈယဝ်ႉ ယူႇတၢင်းလင်ၵေႃႈယဝ်ႉ ယူႇၼႂ်းၵၢင်ၵေႃႈယဝ်ႉၼႃႇ ယႃႇပေၸႂ်ႉၼႃႇ။ တူဝ် 3 တူဝ် 7 တူဝ် 7 တူဝ် 3 ၼႆႉ ပေႃးမီးၵေႃႈဢဝ်ပႅတ်ႈႁႂ်ႈ ယႃႇပေႁႅင်းၸပ်းၵၼ်ၼႃႇ။ ပေႃးယူႇၵေႃႉတီႈတီႈတႄႉၵေႃႈလီယူႇၼႃႇ ပေႃးယူႇၵေႃႉတီႈၵေႃႉတီႈတႄႉလီယူႇ ယႃႇပေႁႅင်းၸပ်းၵၼ်။ ပေႃးဝႃႈသွင်တူဝ်ၸပ်းၵၼ် ပေႃးၼႆတႄႉ ယႃႇပေၸႂ်ႉၼေႃႈ။ တူဝ် 3 တူဝ် 7 တူဝ် 7 တူဝ် 3 ၼႆႉ ယႃႇပေဢဝ်ၼႃႇ ယႃႇပေၸႂ်ႉ။ ၵမ်းၼႆႉ တူဝ် 2 တူဝ် 7 တူဝ် 7 တူဝ် 2 ၼႃႇ ဢၼ်ၼႆႉၵေႃႈ ယႃႇပေဢဝ်ၼႃႇ။ တူဝ် 2 တူဝ် 7 တူဝ် 7 တူဝ် 2 ၼႆႉ ယႃႇပေၸႂ်ႉ။ ၵွပ်ႈဝႃႈ မၼ်းမီးငိုၼ်းၼႃႇ မၼ်းမီးငိုၼ်း။ ၵမ်းၼႆႉထႅင်ႈ ဢၼ်တီႈၵူဝ်လိူဝ်ပိူၼ်ႈသမ်ႉ တူဝ် 6 တူဝ် 7 တူဝ် 7 တူဝ် 6 ၼႃႇ တူဝ် 7 တူဝ် 6 တူဝ် 6 တူဝ် 7 ပေႃးမီးၵေႃႈ ယႃႇပေၸႂ်ႉ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ။ ၵမ်းၼႆႉထႅင်ႈၵူႈ တူဝ် 1 တူဝ် 8 တူဝ် 8 တူဝ် 1 ၼႃႇ တူဝ် 1 တူဝ် 8 တူဝ် 8 တူဝ် 1 ပေႃးမီးၸိူင်ႉၼႆၵေႃႈ ယႃႇပေၸႂ်ႉၼႃႇ ဢဝ်ပႅတ်ႈႁႂ်ႈၼႃႇ လီ။ ၵမ်းၼႆႉထႅင်ႈၵူႈ တူဝ် 3 တူဝ် 4 တူဝ် 4 တူဝ် 3 ဢၼ်ၼႆႉမၼ်းမီးၽွၼ်းလီသင်ၼႃႇ မၼ်းမီးၽွၼ်းလီသင်ၼႃႇ။ မီးပီႈၼွင်ႉထၢမ်မႃး ၸိုဝ်ႈဝႃႈ ၸိုဝ်ႈၵူၼ်းၸၢႆး ၵူၼ်းယိင်း ဢမ်ႇႁူႉၼႆႉ 094 521 6287 ၼႃႇ။ မၼ်းမီး 21 ဢႃႉ။ ပေႃးမီး 21 ၼႆ ပိူၼ်ႈၸင်းၼႃႇ ပိူၼ်ႈၸင်း ပိူၼ်ႈႁၵ်ႉ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉ တပႄးတပၢၼ်းၵေႃႈဢမ်ႇႁၵ်ႉ ၽူဝ်မေးၵၼ်ၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉၼႃႇ။ 21 12 ၼႆႉ တူဝ် 2 တူဝ် 1 တူဝ် 1 တူဝ် 2 ၼႆႉ ပွင်ၸပ်းၵၼ်ၼႆႉ ပိူၼ်ႈႁၵ်ႉၼေႃႈ။ ၵေႃႈၸိူင်ႉၼၼ်ၵေႃႈ ႁႃမႂ်ႇ ႁႃသိုဝ်ႉဢၼ်မႂ်ႇၼေႃႈ ႁႃသိုဝ်ႉဢၼ်မႂ်ႇ။ လုင်းသြႃႇမီးဢၼ်လီမၼ်း ပေႃးၶႂ်ႈလႆႈမၢႆၽူင်းလီ ပေႃးၶႂ်ႈလႆႈမၢႆၸၢၵ်ႈလၢတ်ႈဢၼ်လီ ၵေႃႈမႃးသိုဝ်ႉၵၼ်ၼႆႉ။ ဢၼ်ၼႆႉတႄႉ ဢမၶၢမ်ႇဢႃႉၼႃႇ ဢမၶၢမ်ႇ လီတႄႉတႄႉၼႃႇ လီၵူႈမဵဝ်းၼႃႇ။ တၢင်းႁၵ်ႉလီ မီးငိုၼ်းမီးၶမ်း ယူႇလီၵိၼ်ဝၢၼ် လွတ်ႈၽေးၼႃႇ ႁဵတ်းသင်ၵေႃႈပေႉပိူၼ်ႈၼႃႇ။ မၼ်းတေမီးပဵၼ်ၽၢႆႇ ပဵၼ်ၽၢႆႇ ပေႃးဝႃႈၽၢႆႇၵႃႉၶၢႆၼႆၵေႃႈ တေပဵၼ်ၽၢႆႇၵႃႉၶၢႆ၊ ပေႃးဝႃႈပဵၼ်ၽၢႆႇမဵတ်ႉတႃႇၼႆၵေႃႈ တေပဵၼ်မဵတ်ႉတႃႇပိူၼ်ႈႁၵ်ႉ၊ ပေႃးပဵၼ်ၽၢႆႇပိင်ႇၺႃႇၼႆၵေႃႈ ပဵၼ်ဢွၵ်းဢေႃလီ ပၢႆးဝူၼ်ႉလီ တၢင်းဝူၼ်ႉလီ ပိင်ႇၺႃႇလီ ၺၢၼ်ႇလီ။ ပေႃးပဵၼ်ၽၢႆႇမီးငိုၼ်းၼႆၵေႃႈ မီးငိုၼ်းမီးၶမ်း၊ ပေႃးၽၢႆႇပိူၼ်ႈ ႁႂ်ႈပိူၼ်ႈယုမ်ႇ လၢတ်ႈသင်ၵေႃႈ ႁႂ်ႈပိူၼ်ႈယုမ်ႇၼႆၵေႃႈ မီးဢမ်းၼၢတ်ႈ မီးပႃႇရမီႇ မီးၽုင်းတၢင်းၶူဝ်းၼၼ်ႉၼႃႇ ဢၼ်ပိူၼ်ႈယုမ်ႇယမ်ၼၼ်ႉ ၼမ်ထႅင်ႈမဵဝ်း။ ယူႇလီၵိၼ်ဝၢၼ်ၼႆၵေႃႈ သမ်ႉထႅင်ႈမဵဝ်းၼႃႇ။ ၵေႃႈမၢႆၽူင်းၼႆႉ တေလႆႈၽၢႆႇလႂ်ၽၢႆႇၼၼ်ႉၵူၺ်းၼႃႇ။ မၼ်းလီ မၼ်းၸႂ်ႈဝႃႈတေလီၵႂႃႇၵူႈမဵဝ်းၵေႃႈ ပေႃးဝႃႈႁႂ်ႈလီၵူႈမဵဝ်းၵေႃႈ လူဝ်ႇသိုဝ်ႉလၢႆဢၼ်ၼၼ်ႉၼႃႇၼေႃႈ၊ လူဝ်ႇသိုဝ်ႉလၢႆလၢႆဢၼ်။ ပေႃးဝႃႈ ၼိုင်ႈၵေႃႉၼႆႉ မီး 10 တူဝ်၊ 10 တူဝ်ၼႆႉ ၶဝ်ႁဵတ်းပဵၼ်ႁူၵ်းၵူႈၼႃႇ၊ ႁဵတ်းပဵၼ်ႁူၵ်းၵူႈ၊ ႁဵတ်းပဵၼ်ၵူႈ ပဵၼ်ၵူႈ လႆႈႁူၵ်းၵူႈ။ ပေႃးၸိူင်ႉၼၼ် မၢႆၽူင်းၼႆႉၵေႃႈ လူဝ်ႇလိူၵ်ႈသိုဝ်ႉဢၼ်လီမၼ်းၼႃႇ။ ၵေႃႉၼႆႉၵေႃႈ ထၢမ်မႃးထႅင်ႈၵမ်းၼေႃႈ။ ဢၼ်ၼႆႉၵေႃႈ မၼ်း 094 3484 644 ၼေႃႈ။ ဢၼ်ၼႆႉၵေႃႈ ၶႅၼ်းလိူၼ်မိူဝ်ႈၵႆႈၼၼ်ႉၼႃႇၼေႃႈ။ ဢၼ်ၼႆႉ ၶႅၼ်းဢိၼ်းၼႃႇ။ ပေႃးဢမ်ႇပႆႇလႆႈသိုဝ်ႉၵေႃႈ ၸႂ်ႉဢၼ်ထီႉသွင်ၼႆႉၵွၼ်ႇၼႃႇ။ ဢၼ်မိူဝ်ႈၵႆႈၼၼ်ႉ ဢၼ်ထီႉၼိုင်ႈၼႆႉတႄႉ ယႃႇပေၸႂ်ႉၼႃႇ၊ ၸႂ်ႉဢၼ်ထီႉသွင်ၼႆႉၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ ပေႃႈမႄႈပီႈၼွင်ႉၶဝ် ၼႂ်းၶၢဝ်းတၢင်းသွင်သၢမ်ဝၼ်းၼႆႉ လႆႈႁၼ် ပီႈၼွင်ႉတႆးႁဝ်း လႆႈႁူႉတူဝ်မႃးၼႃႇ။ ၵမ်ႈၽွင်ႈၼႆႉ ပိူၼ်ႈဝႃႈ ၽြႃးႁၢင်ႈလီ ၽြႃးလိၼ်ၼႃႇ မၼ်းလီ ၼွင်ႉၸႃႉဝႃႈ မၼ်းလီ။ ပိူၼ်ႈဢဝ်ၽႅၼ်ႇယွၵ်း ပိူၼ်ႈဢဝ်ၸေႈယွၵ်းသႂ်ႇဝႆႉတၢင်းၼႂ်း ႁဝ်းသမ်ႉၶုပ်းဝႆႉ ၶုပ်းဝႆႉၼႃႇ မၼ်းလီၼႃႇ။ ပဵၼ်ၽြႃး ပိူၼ်ႈႁဵတ်းၸရိူဝ်ႇၸရႃႇၼႃႇ ယႃႇပေသိုဝ်ႉ။ ပီႈၼွင်ႉတႆးၼႆႉ ၵႆႉလႆႈသိုဝ်ႉဝႃႈ ပေႃးဢိင်သိုဝ်ႉ 100 ၵႄႈဢိင်သိုဝ်ႉ 300 ၵႄႈဢိင်သိုဝ်ႉၼႃႇ ၵျိူၵ်ႈသိုဝ်ႉဢၼ်ပေႃးၼႃႇ။ ၵႂၢမ်းတႆးဝႆႉ ပိူၼ်ႈဝႃႈ ၶွင်ပေႃးဢမ်ႇလီ ၶွင်လီဢမ်ႇပေႃး ပိူၼ်ႈဝႃႈၼၼ်ၼႃႇ။ ၶွင်ပေႃးဢမ်ႇလီ ၶွင်လီဢမ်ႇပေႃးၼႃႇ။ ပုင်းလီၼႆႉ မၼ်းဢမ်ႇပေႃး၊ ပုင်းပေႃးၵေႃႈ မၼ်းဢမ်ႇလီၼၼ်ႉၼႃႇၼေႃႈ။ သူၸဝ်ႈယႃႇပေသိုဝ်ႉ၊ ပေႃးသိုဝ်ႉၼႆ သိုဝ်ႉဢၼ်ၵႃႈၵႃႈမၼ်းၼႃႇ၊ သိုဝ်ႉဢၼ်ၶႅမ်ႉၶႅမ်ႉမၼ်းၼႃႇ ၼႃႇ။ သိုဝ်ႉၽြႃးတွင်း သိုဝ်ႉၽြႃးတွင်း ႁႂ်ႈၼႂ်းၵၢင်ပဵၼ်ၵူင်လူင်းၶိုၼ်ႈၵၼ်ၼၼ်ႉ ၽြႃးတွင်းၼႃႇ။ ပေႃးၽႂ်ၶႂ်ႈလႆႈ ပေႃးဢမ်ႇမေႃၵႂႃႇသိုဝ်ႉၵေႃႈ မႃးဢဝ်တီႈလုင်းသြႃႇၼႆႉ၊ လုင်းသြႃႇမီးၼမ်ၼႃႇ၊ လုင်းသြႃႇတေႁႃသိုဝ်ႉပၼ်ၼႃႇ။ ၽြႃးတွင်းၼႃႇ၊ ၽြႃးတွင်းၼႆႉ ၼိုင်ႈသူႇၼႆႉ 600 ၼႃႇ။ ၽြႃးသိၼ်ၼိုင်ႈၵေႃႈမီး၊ သင်ႇၵၸေးၵေႃႈမီး၊ ၸဝ်ႈဢုပၵုတ်ႈၵေႃႈမီး၊ ၸဝ်ႈသီႇဝလီႇၵေႃႈမီး၊ ပဵၼ်ၽြႃးတွင်းၼႃႇ၊ ပဵၼ်တွင်းတႄႉတႄႉၼႃႇ။ သူၸဝ်ႈ ၽြႃးဢၼ်ပိူၼ်ႈႁဵတ်းႁၢင်ႈလီ ႁၢင်ႈလီၼၼ်ႉ ပဵၼ်ပိူၼ်ႈလႃႈလီႈႁဵတ်းၵူၺ်း၊ မၼ်းမီးၸႂ်မၼ်းၼႃႇ၊ မၼ်းမီးၸႂ်မၼ်း။ မၼ်းပဵၼ်ၼင်ႇၶူဝ်းသွင်ႇၼၼ်ႉၼႃႇ၊ ၶူဝ်းသွင်ႇၼႆႉ ပေႃးဢမ်ႇလႆႈသၢင်ႈၸႂ် မၼ်းၵေႃႈဢမ်ႇၵတ်ႉလူးၼႃႇ။ ၽြႃးၵေႃႈ ပိူၼ်ႈႁဵတ်းလီလီ၊ ၵူၼ်းၵူႈပွၵ်ႈၼႆႉ ပိူၼ်ႈဢဝ်မႆႉၺွင်ႇၼႃႇ၊ ပိူၼ်ႈဢဝ်မႆႉၺွင်ႇႁဵတ်း၊ ပိူၼ်ႈဢဝ်မႆႉႁၵ်ႉႁဵတ်း ၵူၼ်းၵူႈပွၵ်ႈၼႃႇ။ ပေႃးဝႃႈၵူၼ်းဝၼ်းသုၵ်းၼႆ ပိူၼ်ႈဢဝ်မႆႉႁၵ်ႉ၊ မႆႉႁၵ်ႉၼႆႉ ပွင်ႇဝႃႈ ၽီႁၵ်ႉၵူၼ်းႁၵ်ႉၼႃႇ၊ ပိူၼ်ႈဢဝ်မႆႉႁၵ်ႉႁဵတ်းၽြႃး။ ပေႃးဝႃႈၵူၼ်းဝၼ်းဢင်းၵၢၼ်းၼႆ လႆႈဢဝ်မႆႉၺွင်ႇႁဵတ်း။ ပေႃးၵူၼ်းဝၼ်းသဝ်ၼႆ ဢဝ်မႆႉတတ်းတဝ်ႇၼႃႇ၊ မႆႉတတ်းတဝ်ႇႁဵတ်း။ ပေႃးၵူၼ်းဝၼ်းၸၼ်ၼႆၼႃႇ ပိူၼ်ႈဢဝ်မႆႉၵမ်ႉၵေႃႇ မႆႉမွၵ်ႇၵွၼ် မႆႉၵဝ်ႈ ၸိူဝ်းၼႆႉႁဵတ်းၼႃႇ။ ပေႃးၵူၼ်းဝၼ်းသဝ်ၼႆ ပိူၼ်ႈဢဝ်မႆႉမၢၵ်ႇတီးၼႃႇ၊ မၢၵ်ႇတီးၼႆႉ ႁဵတ်းၽြႃးပဵၼ်ၸဝ်ႈ၊ မႆႉမၢၵ်ႇတီးၼႆႉ ပိူၼ်ႈဢဝ်ႁဵတ်းၽြႃး၊ ပိူၼ်ႈဢဝ်မႆႉၼၢမ်ႇၽႂ်ၼၢမ်ႇမၼ်း ၶႅၵ်ႇႁဵတ်းဢဝ်ၼႃႇ။ ပေႃးၵူၼ်းဝၼ်းပုတ်ႉ ပိူၼ်ႈၵေႃႈဢဝ်မႆႉလူမ်းၼႃႇ၊ မႆႉလူမ်းၼႆႉၵေႃႈႁွင်ႉ မႆႉယူမ်းၼႆႉၵေႃႈႁွင်ႉၼႃႇ မႆႉလူမ်းလိူင် မႆႉလူမ်းလႅင်ၼႃႇ မႆႉယူမ်းလိူင် မႆႉယူမ်းလႅင်ၼႃႇ ၼၼ်ႉၵူၼ်းဝၼ်းပုတ်ႉၼေႃႈ။ ပေႃးၵူၼ်းဝၼ်းၽတ်း ပိူၼ်ႈသမ်ႉဢဝ်မႆႉမူပီးၼႃႇ မႆႉမူပီးၼႆႉ ပိူၵ်ႇမၼ်းၵေႃႈပဵၼ်ယႃ မွၵ်ႇမၼ်းၵေႃႈပဵၼ်ယႃၼႃႇ တူၼ်ႈပိူၼ်ႈဢဝ်ႁဵတ်းၽြႃးၼၼ်ႉၼႃႇ မႆႉမူပီး။ ၵူၼ်းဝၼ်းၽတ်းၼႆႉ ပိူၼ်ႈဢဝ်မႆႉမူပီးၼႃႇ။ ၵူၼ်းဝၼ်းတိတ်ႉၼႃႇ ၵူၼ်းဝၼ်းဢႃးတိတ်ႉ ၵူၼ်းဝၼ်းဢႃးတိတ်ႉၼႆႉ ပိူၼ်ႈႁွင်ႉဝႃႈ မႆႉမုၼ်ႈၼႆႉ မိူင်းႁဝ်းပိူၼ်ႈႁွင်ႉမႆႉမုၼ်ႈ မၼ်းၵႅၼ်ႇၼႃႇၼႃႇ ပိူၼ်ႈၵႆႉဢဝ်ႁဵတ်းၵၢင်ႇၸိူဝ်းၼႆႉ မႆႉမုၼ်ႈၼႆႉၼႃႇ မႆႉမုၼ်ႈၼႃႇ ၵူၼ်းဝၼ်းတိတ်ႉၶဝ် ပိူၼ်ႈဢဝ်ႁဵတ်းၽြႃး။ ပေႃးဝႃႈမႆႉမုၼ်ႈၼႆႉၼႃႇ ႁႃယၢပ်ႇၼႆၵေႃႈ ဢဝ်မႆႉမူပီးၼၼ်ႉ ႁဵတ်းၵေႃႈလႆႈၼႃႇ တႃႇၵူၼ်းဝၼ်းတိတ်ႉၶဝ်ၼႃႇ။ မၼ်းမီးဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ်ၼႃႇ ၸႄႈၵူႈဝၼ်းၼႃႇ လုင်းသႂ်လၢတ်ႈၼႆႉၼႃႇ။ မႆႉမုၼ်ႈၼၼ်ႉၼႃႇ မႆႉမုၼ်ႈၼၼ်ႉ ၵူၼ်းမၢင်တီႈၼႆႉ ၵူၼ်းမၢင်တီႈၶဝ်ႁွင်ႉဝႃႈ မႆႉၼၢင်းဢႅၼ်ႇ ပိူၼ်ႈႁွင်ႉမႆႉၼၢင်းဢႅၼ်ႇ ဢူဝ်ႈ တူၼ်ႈယႂ်ႇၼႃႇ မႆႉၼၢင်းဢႅၼ်ႇၼႃႇ ပိူၼ်ႈဢဝ်ႁဵတ်းၽြႃး မႆႉၼၢင်းဢႅၼ်ႇ။ မႆႉဢႅၼ်ႇၼႆႉၵေႃႈ တူင်ႉတႃႇသေႇၼၼ်ႉၵႃႈ ပေႃးၵႂႃႇၼႆႉ ပေႃးၵႂႃႇၼႂ်းထိူၼ်ႇၼႂ်းၶိူဝ်းၼႆႉ ၵိင်ႇၼႆႉတေတူင်ႉယူႇတႃႇသေႇ မႆႉဢႅၼ်ႇၼႆႉၼႃႇ ၼႃႇ မႆႉဢႅၼ်ႇ ပိူၼ်ႈႁွင်ႉမႆႉဢႅၼ်ႇ။ ၵမ်ႈၽွင်ႈၵေႃႈဝႃႈ မႆႉၵႃႈၼႆၵေႃႈဝႃႈၼႃႇ မၼ်းတူင်ႉတႃႇသေႇ ဢၼ်ၼၼ်ႉၼႃႇ ပိူၼ်ႈဢဝ်ႁဵတ်းၽြႃးၵူၼ်းဝၼ်းတိတ်ႉၼႃႇ ၽြႃးတႃႇၵူၼ်းဝၼ်းတိတ်ႉ။ ပေႃးဝၼ်းၸၼ်တႄႉၼမ်ၼႃႇ ဝၼ်းၸၼ်ၼႆႉ ဢဝ်မႆႉၵမ်ႉၵေႃႇ ဢဝ်မႆႉမွၵ်ႇၵွၼ် ဢဝ်မႆႉၵၢဝ်ႈၼႃႇ ပေႃးဝၼ်းၸၼ်ၼႃႇ။ ပေႃးဝၼ်းဢင်းၵၢၼ်းၼႆႉ ဢဝ်မႆႉၺွင်ႇၼႃႇ။ ပေႃးဝၼ်းပုတ်ႉၼႆႉ ဢဝ်မႆႉလူမ်းၼႃႇ မႆႉလူမ်းၵေႃႈလႆႈ မႆႉယူမ်းၵေႃႈလႆႈၼႃႇ ဝၼ်းပုတ်ႉ။ ပေႃးဝၼ်းၽတ်းၼႆႉ ဢဝ်မႆႉမူပီးၼႃႇ မႆႉမူပီး ပိူၼ်ႈႁွင်ႉမႆႉမူပီး ပိူၵ်ႇမၼ်းၵေႃႈပဵၼ်ယႃ မွၵ်ႇမၼ်းၵေႃႈပဵၼ်ယႃၼႃႇ ပေႃးဝၼ်းၽတ်း။ ပေႃးဝၼ်းသုၵ်းၼႆႉ ဢဝ်မႆႉသပႄႇၼႃႇ မႆႉသပႄႇ မႆႉသပႄႇၼႃႇ။ ပေႃးဝၼ်းသဝ်ၼႆႉ ဢဝ်မႆႉမၢၵ်ႇတီးၼႃႇ ပဵၼ်ၸိူင်ႉၼၼ်ၼႃႇ။ ၵူၼ်းၵူႈပွၵ်ႈလႆႈ ပိူၼ်ႈဢဝ်မႆႉၼမ်ၽႂ်ၼမ်မၼ်းႁဵတ်း တႄႇၵူၼ်းတေႃႈလဵဝ်ၼႆႉၵေႃႈ ပေႃးဝႃႈ ယူႇတီႈမိူင်းႁဝ်းၼႆႉ ယူႇတီႈၼႆႈၼႆႉၵေႃႈ သမ်ႉလႆႈၵႂႃႇတီႈ ဢမ်ႇပေႃးၸၢင်ႈတၼ်း ၵႂႃႇၸူးတႄႉတႄႉၶႅၵ်ႇ ၵေႃႈဢဝ်ၽြႃးတွင်းၼၼ်ႉၵေႃႈၵႆႇၼႃႇ ၽြႃးတွင်း ၽြႃးတွင်းၼႆႉ ၽြႃးသိၼ်ၼိုင်ႈၼႆႉၵေႃႈမီး ၽြႃးသိၼ်ၼိုင်ႈ ပဵၼ်ၽြႃးတွင်းၼႃႇ။ ယဝ်ႉၵေႃႈ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈၼႃႇ ၸဝ်ႈဢုပၵုတ်ႈ ပေႉၽေး ၸဝ်ႈသိဝလိ လၢပ်ႈလီၼႃႇ တၼ်းသၢၼ်ႇသွင်း တၼ်းသၢၼ်ႇသွင်းၼႆႉ ပဵဝ်ပွင်ႇၽႃႉ မၼ်းပွင်ႇဢဝ်တင်ႈတႄႇ ပိုင်ႈၼၼ်ႉ မိူဝ်းထိုင်ယွတ်ႈမၼ်းၼႃႇ မၼ်းႁွင်ႉဝႃႈ ပဵဝ်ပွင်ႇၽႃႉ။ ၽြႃးၼႆႉၵေႃႈ လူဝ်ႇလႆႈၵူဝ်းၵႂၢႆႇဢၼ်လီၼႃႇ။ ပေႃးပဵၼ်ၽြႃးလီၼႆ ၸဝ်ႈၵေႃႈဢမ်ႇတုၵ်ႉၶၼႃႇ၊ ၵူၼ်းၵူဝ်းၵႂၢႆႇၵေႃႈဢမ်ႇတုၵ်ႉၶ၊ ယေႃးၵႃႇၵေႃႈဢမ်ႇပဵၼ်၊ ၽေးၵေႃႈဢမ်ႇၺႃး၊ ၽႆးၵေႃႈဢမ်ႇမႆႈႁိူၼ်းၼႃႇ ၽြႃးလီၼႆႉၼႃႇ။ ပေႃးမီးၸွမ်းၽႂ်ၵေႃႈ ၵေႃႉၼၼ်ႉၼႆႉ ၶႅမ်ႉသႃႇၵူႈမဵဝ်း၊ ၵၢၼ်ႁႃၵိၼ်ႁႃယမ်ႉ ၵၢၼ်ငၢၼ်းၵၢၼ်ငိုၼ်းၼႃႇ မၼ်းၶႅမ်ႉၵူႈမဵဝ်းၼႃႇ။ မႃးယဝ်ႉ ဝိၸီႇယ မိူင်းလိုမ်း ဢၼ်ၼႆႉ 062 947 5241။ ဢၼ်ၼႆႉၶႅမ်ႉဢႃႉ ဢၼ်ၼႆႉၶႅမ်ႉၶႃႈ ဢၼ်ၼႆႉလီၶႃႈ။ 62 ၼႆႉ မေႃလၢတ်ႈမေႃၸႃၼႃႇ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းဢႃႉ 62 ၼႆႉ။ 29 ၼႆႉ ႁၢင်ႈလီလိူဝ်ၵဝ်ႇဢႃႉ 29 ၼႆႉ ႁဵတ်းသင်ၵေႃႈၶႅမ်ႉၼႃႇ ႁဵတ်းသင်ၵေႃႈၶႅမ်ႉ။ ၵမ်းၼႆႉ 94 ပဵၼ်ၵူၼ်းလၢတ်ႈၵႂၢမ်းလႅတ်းၼႃႇ ပဵၼ်ၵူၼ်းလၢတ်ႈၵႂၢမ်းလႅတ်း။ 47 ပဵၼ်ၵူၼ်းၵႆႉၼႃႇ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇ။ 75 ၼႃႇ 75 ၼႆႉပဵၼ် 75 လႂ် 57 လႂ်ၼႆႉ ပေႃးၵူၼ်းၶၢၼ်ႉလၢတ်ႈၵႂၢမ်းၼႆႉၼႃႇ တင်းဝၼ်းတင်းဝၼ်း ဢမ်ႇလၢတ်ႈၵႂၢမ်း။ ပေႃးပိူၼ်ႈၵႂႃႇထၢမ် ၸင်ႇၵွႆႈလၢတ်ႈတေႃႇ၊ ပေႃးပိူၼ်ႈထၢမ်ၵေႃႈ ၼင်ႈႁင်းၵူၺ်းမၼ်းၼႃႇ။ ၵူၼ်းတင်းဝၼ်းတင်းဝၼ်း ဢမ်ႇတွင်ႈလၢတ်ႈထူတ်ႇ ဢမ်ႇလၢတ်ႈတေႃႇၽႂ်၊ တင်းဝၼ်းတင်းဝၼ်း မၼ်းဢုပ်ႇၽႂ် ၵႂႃႇလႂ်ၵေႃႈ မၼ်းလၢတ်ႈတေႃႇၽႂ်။ ၵူၼ်းၸိူဝ်းၼၼ်ႉၼႃႇ ပိူၼ်ႈဢဝ် 57 75 သႂ်ႇပၼ်ၼႃႇ၊ ပဵၼ်ၵူၼ်းၵႆႉလၢတ်ႈၼႃႇ။ ပေႃးဢဝ် 75 57 ၼႆႉ ၵႆႉ ပဵၼ်ၵူၼ်းၵႆႉလၢတ်ႈ၊ လၢတ်ႈသင်ၵေႃႈ လၢတ်ႈမေႃဢုပ်ႇမေႃပႅၵ်ႇၼႃႇ။ ၶႅမ်ႉဢႃႉ။ 52 ၼႆႉၵေႃႈ ပဵၼ်ပိင်ႇၺႃႇလၵ်းလႅမ် ၵူၼ်းယိင်းႁၵ်ႉၼႃႇ။ 24 တၢင်းႁၵ်ႉလီ ငိုၼ်းလီ။ 41 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇ၊ လႆႈတၢင်းၸွႆႈထႅမ်တီႈၵူၼ်းလူင် မီးပိင်ႇၺႃႇၼႃႇ၊ ၼႆႉၵေႃႈလီယူႇ၊ မၼ်းပွင်ႇဝႃႈလီယူႇၶႃႈ။ ပွင်ႇဝႃႈလီယူႇၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးလၢတ်ႈၼႄလွင်ႈဝႃႈ တီႈတူဝ်ဢမ်ႇလီၸႂ်ႉၼၼ်ႉၼေႃႈ၊ တူဝ်လႂ်ဢမ်ႇလီၸႂ်ႉၼႆၼေႃႈ။ လုင်းသြႃႇတေလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ထိုင် 8 မူင်းၵူၺ်း။ ပေႃးဝႃႈ ပေႃး 8 မူင်းၼႆ တေမီး ၶၢဝ်ႇ တၢင်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ပိူၼ်ႈတေဢွၵ်ႇ။ ပေႃးၶိင်ႇ 8 မူင်းၼႆ ႁဝ်းတေလႆႈထွမ်ႇၶၢဝ်ႇၼႂ်း မုၼ်ယႂ်ႇ ၶုၼ်ႁေႃၶမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸူဝ်ႈပႆႇထိုင် 8 မူင်းၼႆ ၽႂ်ၶႂ်ႈထၢမ်ၵေႃႈ ထၢမ်မႃးလႆႈၼႃႇ။ ၵူၺ်းၵႃႈ တေလၢတ်ႈထိုင် 8 မူင်းၵူၺ်း၊ ပေႃး 8 မူင်းၵေႃႈ တေပေႃး ပီႈၼွင်ႉတႆးႁဝ်း လူဝ်ႇလႆႈႁူႉဝႆႉ။ ႁဝ်းမႃးယူႇမိူင်းထႆး ပေႃးၶၢဝ်းယၢမ်း 8 မူင်းၼႆ လူဝ်ႇလႆႈထွမ်ႇၶၢဝ်ႇ မုၼ်ယႂ်ႇ ၶုၼ်ႁေႃၶမ်းၼႃႇ။ ပေႃးၵူၼ်းၶႂ်ႈႁွင်ႉၵႂၢမ်း ၶႂ်ႈလၢတ်ႈၶၢဝ်ႇ ၶႂ်ႈတၢင်ႇၼႄမဵဝ်းမဵဝ်းၼႆၼႃႇ ပေႃးၵၢင်ၶိုၼ်း ယၢမ်းၵၢင်ၶိုၼ်း ယၢမ်း 8 မူင်းၼႆ ယႃႇပေတႄႇလႃးလႃးၼႃႇ၊ ယႃႇပေတႄႇလႃးလႃး။ ပေႃးတႄႇၶၢဝ်းယၢမ်း 8 မူင်းၼႆ ပွင်ႇဝႃႈ ပဵၼ်ၵူၼ်းဢမ်ႇမီးတၢင်းႁူႉသင်ၼႃႇ။ သူၸဝ်ႈတွင်းဝႆႉၵူႈၵေႃႉၼႃႇ။ ႁဝ်းၶႃႈမႃးယူႇမိူင်းထႆး 30 ပီပၢႆ ႁဝ်းၶႃႈယိၼ်းပိူၼ်ႈဝႃႈၸိူင်ႉၼၼ် ၶၢဝ်းယၢမ်း 8 မူင်းၼႆ ၽႂ်ၵေႃႈယဝ်ႉ ယႃႇပေလၢတ်ႈၼႃႇ၊ ယႃႇပေလၢတ်ႈၶၢဝ်ႇလၢတ်ႈငၢဝ်း၊ ယႃႇပေဢဝ်မဵဝ်းလူင်း မဵဝ်းလူင်းၼႃႇ။ ၵွပ်ႈပိူဝ်ႈ မၼ်းပဵၼ်ၶၢဝ်းယၢမ်း ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ပိူၼ်ႈတေလၢတ်ႈၶၢဝ်ႇငၢဝ်းၼေႃႈ။ တေႃႈလဵဝ်ၼႆႉ မၼ်းပဵၼ် 7 မူင်း၊ မိူဝ်ႈလဵဝ်ၼႆႉ ယၢမ်း 7 မူင်း၊ 7 မူင်းတေႃႇ 8 မူင်းၼႆႉလႆႈၼႃႇ။ ပေႃးထႅင်ႈၵမ်းၵေႃႈ 9 မူင်း ထိုင် 10 မူင်းၵေႃႈလႆႈၼႃႇ။ တႄႉသွင်ယၢမ်းၼႆႉလႆႈယူႇ။ ပဵၼ်ယၢမ်းတီႈမၼ်းမီးၶၢဝ်ႇၼႂ်းလူင်ၼႃႇ၊ ၼႂ်းၶၢဝ်ႇၼႂ်းၶုၼ်ႁေႃၶမ်းမၼ်းမွၵ်ႇဢႃႉၼႃႇ။ ၵမ်းၼႆႉ ၶိုၼ်းလၢတ်ႈၶိုၼ်းဢၼ်မိူဝ်ႈၵႆႈၼၼ်ႉ ဢၼ်လုင်းသြႃႇၼွင်ႇတႃႉ ပေႃႈမႄႈပီႈၼွင်ႉၶဝ် တီႈဝႃႈယႃႇပေၸႂ်ႉလႃးလႃးၼၼ်ႉၼေႃႈ၊ မၼ်းမီးယူႇ 1 2 ၼႃႇ၊ တူဝ် 1 တူဝ် 2 တူဝ် 2 တူဝ် 1 ၼႃႇ၊ ယႃႇပေၸႂ်ႉ ပိူၼ်ႈႁၵ်ႉႁဝ်းၼေႃႈ။ မၼ်းမီးယူႇထႅင်ႈ 1 3 3 1 ၼႃႇ၊ တူဝ် 1 တူဝ် 3 တူဝ် 3 တူဝ် 1 ၼႃႇ၊ ယႃႇပေၸႂ်ႉ။ မီးထႅင်ႈ တူဝ် 3 တူဝ် 7 တူဝ် 7 တူဝ် 3 ၼႆႉၵေႃႈ ပွင်ႇၸပ်းၵၼ် ယႃႇပေၸႂ်ႉလႃးလႃးၼႃႇ။ မီးၽေးၼႃႇ၊ ၵႃးၽႃႇ လူတ်ႉၽႃႇ ၺႃးၽေးၼမ် ၺႃးတၢင်းမႆႈၼမ်ၼႃႇ။ တူဝ် 3 တူဝ် 7 တူဝ် 7 တူဝ် 3 ၼႆႉ ပွင်ႇၸပ်းၵၼ် ယႃႇပေၸႂ်ႉၼႃႇ။ ယဝ်ႉၵေႃႈ မီးထႅင်ႈ တူဝ် 2 တူဝ် 7 တူဝ် 7 တူဝ် 2 ဢၼ်ၼႆႉၵေႃႈ ယႃႇပေၸႂ်ႉ ပေႃးဝႃႈမၼ်းမီးၵႃႈလႂ်ၵေႃႈယဝ်ႉ ၼႂ်းၵၢင်ၵေႃႈယဝ်ႉ တၢင်းႁူဝ် တၢင်းႁၢင် တၢင်းၵၢင် တၢင်းပၢႆၼႃႇ ယႃႇပေၸႂ်ႉလႃးလႃးၼေႃႈ။ ဢၼ်ၼႆႉပဵၼ် ပိူၼ်ႈဝႃႈ ယႃႇပေၸႂ်ႉၼၼ်ႉၼႃႇၼေႃႈ၊ မၼ်းမီးငိုၼ်းၼႃႇ တူဝ် 2 တူဝ် 7 တူဝ် 7 တူဝ် 2။ ၵမ်းၼႆႉထႅင်ႈ တူဝ် 1 တူဝ် 8 ၼႃႇ၊ တူဝ် 1 တူဝ် 8 တူဝ် 8 တူဝ် 1 ဢၼ်ၼႆႉၵေႃႈ ယႃႇပေၸႂ်ႉၼေႃႈ။ ၵွပ်ႈပိူဝ်ႈဝႃႈ ၺႃးလႅၼ် ၺႃးပႅတ်ႉ ၺႃးလႅၼ် ယဝ်ႉၵေႃႈ ႁဝ်းၵႂႃႇႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း၊ ႁဝ်းၸွႆႈထႅမ်ပိူၼ်ႈ ပိူၼ်ႈၵေႃႈဢမ်ႇၸွႆႈထႅမ်ႁဝ်းၶိုၼ်း၊ ႁဝ်းဢီးလူပိူၼ်ႈ ပိူၼ်ႈၵေႃႈဢမ်ႇဢီးလူႁဝ်း၊ ႁဝ်းပၼ်ပိူၼ်ႈယိမ် ပိူၼ်ႈၵေႃႈဢမ်ႇတႅၼ်းၶိုၼ်းႁဝ်း၊ ႁဝ်းပၼ်ပိူၼ်ႈၵူႈ ပိူၼ်ႈၵေႃႈဢမ်ႇပၼ်ၶိုၼ်းႁဝ်း ၸိူင်ႉၼၼ်။ တူဝ် 8 တူဝ် 1 တူဝ် 1 တူဝ် 8 ၼႆႉ မၼ်းလီ ယႃႇပေၸႂ်ႉၼေႃႈ။ ယဝ်ႉထႅင်ႈဢၼ်ၼႃႇ လီၵူဝ်ႁႂ်ႈပိူၼ်ႈသမ်ႉ ဢၼ်လီၵူဝ်တႄႉတႄႉ ၵမ်းလဵဝ်ၼႆႉ တူဝ် 6 တူဝ် 7 ၼႃႇ၊ တူဝ် 6 တူဝ် 7 တူဝ် 7 တူဝ် 6 ၼႆႉ ပွင်ႇၸပ်းၵၼ်ၼႆႉ ဢၼ်ၼႆႉတႄႉ မွႆးလူင်ဢႃႉ မွႆးၵူႈမဵဝ်းဢႃႉၼႆႉ သဵင်ႈမူတ်းဢႃႉၼႃႇ။ ဢၼ်ၼႆႉ ယႃႇပေၸႂ်ႉၼႃႇ။ ၵမ်းၼႆႉ ႁဝ်းသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးဝႃႈ သိုဝ်ႉမၢႆၽူင်း သိုဝ်ႉမၢႆၸၢၵ်ႈလၢတ်ႈၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးမီးသုၼ်တူဝ်လဵဝ်ၵေႃႈ ၶႅၼ်းၼႃႇၼေႃႈ။ ဢၼ်တူဝ်လီၵေႃႈ တူဝ်ဢၼ်လီလီၵေႃႈ မီးၼမ်ၼႃႇ။ မိူၼ်ၼင်ႇဝႃႈ ပေႃးၶႂ်ႈမီးငိုၼ်းၼႆၼေႃႈ၊ ပေႃးၶႂ်ႈမီးငိုၼ်းၼမ်ၵေႃႈ 87 89 ၼႃႇ မီးငိုၼ်းၼမ်ၸႃႉ၊ 87 89 မီးငိုၼ်းၼမ်၊ 82 89 ၼႆႉၵေႃႈ မီးငိုၼ်းၼမ်ၼႃႇ၊ 828 ၼႆႉၵေႃႈ မီးငိုၼ်းၼမ်၊ 878 ဢၼ်ၼႆႉၵေႃႈ မီးငိုၼ်းၼမ်၊ 969 ဢၼ်ၼႆႉၵေႃႈ မီးငိုၼ်းၼမ်၊ 56 65 ဢၼ်ၼႆႉၵေႃႈ မီးငိုၼ်းၼမ်၊ 46 64 ဢၼ်ၼႆႉၵေႃႈ မီးငိုၼ်းၼမ်ၼေႃႈ၊ 36 63 တၢင်းႁၵ်ႉၵေႃႈလီ ငိုၼ်းၵေႃႈလီ လၵ်းလႅမ်ၸွမ်း လႅတ်းၸွမ်းၼေႃႈ၊ 45 54 ဢၼ်ၼႆႉသမ်ႉ ပဵၼ်ၵူၼ်းၺၢၼ်ႇလီ ပိင်ႇၺႃႇလီ ၺၢၼ်ႇလီ ၺၢၼ်ႇၽၢႆ ၺၢၼ်ႇလီ ပိင်ႇၺႃႇလီ လၵ်းလႅမ်ၼေႃႈ၊ 45 54။ ပေႃးပဵၼ်တူဝ်ၼိုင်ႈၼႆၵေႃႈ 14 41 ဢၼ်ၼႆႉၵေႃႈလီယူႇ၊ 15 51 ဢၼ်ၼႆႉၵေႃႈလီယူႇၼႃႇ၊ ပိင်ႇၺႃႇလီ ၺၢၼ်ႇလီ မီးမဵတ်ႉတႃႇၼေႃႈ။ 16 61 ပဵၼ်ၵူၼ်းမီးပၵ်းပိူင်လီၼႃႇ။ 19 91 ၼႆႉၼႃႇ ၸိုဝ်ႈသဵင်လီၼႃႇ ပဵၼ်တူဝ်ၼိုင်ႈ။ ပေႃးပဵၼ်တူဝ်သွင်ၼႆၵေႃႈ 29 92 ဢၼ်ၼႆႉၼႃႇ ၶႅမ်ႉၵႄႈ၊ 29 92 ၼႆႉ ၶႅမ်ႉၵႄႈၼႃႇ။ 26 62 ဢၼ်ၼႆႉၵေႃႈလီယူႇ၊ 28 82 ဢၼ်ၼႆႉၵေႃႈလီယူႇ၊ 24 42 ဢၼ်ၼႆႉၵေႃႈလီယူႇၼႃႇ။ ပေႃးပဵၼ်ၵူၼ်းၸၢႆးၼႆတႄႉ 25 ၼေႃႈ၊ 25 ၼႆႉ ၶႅမ်ႉ တႃႇၵူၼ်းၸၢႆးၼေႃႈ။ ပေႃးမီး 25 ၼႆႉ တႃႇၵူၼ်းၸၢႆးၼႆႉ လီၵႄႈၼေႃႈ။ ၵမ်းပေႃးတူဝ်သၢမ်ၼႃႇ 35 53 ဢၼ်ၼႆႉၵေႃႈလီယူႇ၊ 36 63 ဢၼ်ၼႆႉၵေႃႈလီယူႇ၊ 39 93 ဢၼ်ၼႆႉၵေႃႈလီယူႇ ပေႃးတူဝ်သၢမ်။ ပေႃးတူဝ်သီႇၵေႃႈ 41 14 ၵေႃႈလီယူႇ၊ 42 24 ၵေႃႈလီယူႇ၊ 44 ၼႆႉၵေႃႈလီယူႇ၊ 45 54 ၵေႃႈလီ၊ 46 64 ၵေႃႈလီ၊ 47 74 ၵေႃႈလီယူႇ၊ 49 94 ၵေႃႈလီယူႇၼေႃႈ။ ပေႃးပဵၼ်တူဝ်ႁႃႈၼႆၵေႃႈ 51 15 ၼႆၵေႃႈလီယူႇ၊ 52 25 ၵေႃႈလီယူႇ၊ 53 35 ၼႆၵေႃႈလီယူႇ၊ 54 45 ၼႆၵေႃႈလီယူႇ၊ 56 65 ၼႆၵေႃႈလီယူႇ၊ 59 95 ဢၼ်ၼႆႉၵေႃႈလီယူႇၼေႃႈ။ ပေႃးပဵၼ်တူဝ်ႁူၵ်းၼႆၵေႃႈ 61 16 ၼႆၵေႃႈလီယူႇ၊ 62 26 ၵေႃႈလီယူႇ၊ 63 36 ၵေႃႈလီယူႇၼေႃႈ၊ 64 46 ၼႆၵေႃႈလီယူႇ၊ 65 56 ဢၼ်ၼႆႉၵေႃႈလီယူႇ၊ 66 ၼႆၵေႃႈလီယူႇ၊ 69 ၼႆၵေႃႈလီယူႇၼေႃႈ။ ပေႃးပဵၼ်တူဝ်ၸဵတ်းၼႆၵေႃႈ 78 87 ၼႆၵေႃႈလီယူႇၼေႃႈ၊ 79 97 ၼႃႇ၊ 79 97၊ 74 47 ၼႃႇ။ ပေႃးပဵၼ်တူဝ်ပႅတ်ႇၼႆၸမ်ႉ 82 28 ၼႆၵေႃႈလီယူႇ၊ 86 68 ၼႆၼႃႇ၊ 87 78 ၼႆၵေႃႈလီယူႇ၊ 89 98 ၼႆၵေႃႈလီယူႇၼေႃႈ။ ပေႃးပဵၼ်တူဝ်ၵဝ်ႈၼႆၵေႃႈ 99 ၼႆၵေႃႈလီယူႇ၊ 91 19 ၼႆၵေႃႈလီယူႇ၊ 92 29 ၵေႃႈလီယူႇ၊ 93 39 ၵေႃႈလီ၊ 94 49 ၵေႃႈလီ၊ 95 59 ၼႆၵေႃႈလီ၊ 96 69 ၼႆၵေႃႈလီ၊ 97 79 ၼႆၵေႃႈလီ၊ 98 89 ၼႆၵေႃႈလီၼႃႇ ပဵၼ်တူဝ်ၵဝ်ႈၼႃႇ။ ၼႃႇ ၵေႃႈသိုဝ်ႉမိူဝ်ႈလႂ်ၵေႃႈယဝ်ႉ ယွၼ်းႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ယဝ်ႉၵေႃႈ ဢၼ်တီႈပိူၼ်ႈႁၢမ်ႈၼၼ်ႉၼႃႇ ယႃႇပေသိုဝ်ႉ ယႃႇပေဢဝ်ၼႃႇ။ ဢၼ်တီႈမိူဝ်ႈၵႆႈၼႆႉ လုင်းသြႃႇလၢတ်ႈသွင်ပႅၼ်ၼႃႇ၊ ၵမ်းၼႆႉၶိုၼ်းလိုမ်းထႅင်ႈပႅၼ်ၼိုင်ႈၼႃႇ။ 12 21 ၼႃႇ တၢင်းႁၵ်ႉဢမ်ႇလီၼႃႇ ယႃႇပေသိုဝ်ႉ ယႃႇပေဢဝ်ၼႃႇ။ 13 31 ၼႆႉၵေႃႈ မၼ်းမီးလၢပ်ႈၼႃႇ ၸႂ်မႆႈၸွမ်း။ 1881 ၺႃးပႅတ်ႉၺႃးလႅၼ်ၼေႃႈ။ ၵမ်းၼႆႉသမ်ႉ 2772 ဢၼ်ၼႆႉမၼ်းမီးငိုၼ်း။ ၵမ်းၼႆႉ 3773 ဢၼ်ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇၼႃႇ။ ဢၼ်ၼႆႉၵေႃႈဢမ်ႇလီ ယႃႇပေၸႂ်ႉ။ 6776 ဢၼ်ၼႆႉၵေႃႈဢမ်ႇလီ မူၺ်ႉလူင်ၼႃႇ။ မီးသင်ၵေႃႈသဵင်ႈမူတ်းဢႃႈ၊ မီးငိုၼ်းၵေႃႈသဵင်ႈ မီးၶမ်းၵေႃႈသဵင်ႈ မီးတၢင်းႁၵ်ႉၵေႃႈလႆႈပႅတ်ႈၵၼ် ၽၢတ်ႇၵၼ် ယူႇၵေႃႉတီႈၵေႃႉတၢင်းၵႂႃႇ။ မၢင်ၵေႃႉၵေႃႈတၢႆၽၢတ်ႇၵၼ် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢၼ်ၼႆႉ 6776 ၼႆႉ ပႆႇဢဝ်ၼႃႇ။ တူဝ် 6 တူဝ် 7 တူဝ် 7 တူဝ် 6 ၸပ်းၵၼ်ၼႆႉ ပႆႇဢဝ်ၼႃႇ။ ၸူမ်းယဝ်ႉၶႃႈ ပေႃႈသြႃႇ၊ ႁႂ်ႈပေႃႈသြႃႇႁဝ်း ယူႇလီၵိၼ်ဝၢၼ် လွတ်ႈၽေးသေၵမ်းၶႃႈ။ မႂ်ႇသုင်ၶႃႈ၊ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ မိူၼ်ၵၼ်ၶႃႈ ၼႃႇ။ ႁႂ်ႈသူၸဝ်ႈ ၵူႈၵေႃႉၵူႈၵူၼ်းၵေႃႈ ယူႇလီၵိၼ်ဝၢၼ် လႄႈ လွတ်ႈၽေး ၵူႈမဵဝ်းၵူႈမဵဝ်း။ ႁႂ်ႈသူၸဝ်ႈ မီးငိုၼ်းမီးၶမ်းၼမ်ၼမ်ၼႃႇ။ ယဝ်ႉၵေႃႈ သူၸဝ်ႈ ႁႂ်ႈဢွၼ်ၵၼ် သိုဝ်ႉမၢႆၽူင်းဢၼ်လီမၼ်းၼႃႇ။ ၶွင်လီဢမ်ႇပေႃးၼႃႇ ၶွင်ပေႃးဢမ်ႇလီ။ ဢၼ်ပိူၼ်ႈၶၢႆ 50 50 50 ၼၼ်ႉ ၶွင်ပေႃးပေႃးၼၼ်ႉ မၼ်းဢမ်ႇလီၼႃႇ။ ဢၼ်လီလီၼႆႉမီး တီႈပေႃႈသြႃႇၼႆႉၶၢႆ ၼိုင်ႈဢၼ်ၼႃႇ ၼိုင်ႈဢၼ်ၼႆႉ 1000 ၵေႃႈမီး၊ ၼိုင်ႈဢၼ် 1500 ၵေႃႈမီး၊ ၼိုင်ႈဢၼ် 2000 3000 6000 ၼႃႇ မီးၼမ်။ ပေႃးႁဝ်းငိုၼ်းၵႄႇ ႁဝ်းၵေႃႈသိုဝ်ႉ 1500 ၼႆၵေႃႈ ၶႅမ်ႉၼႃႇဝႃႈၼႃႇ၊ 2000 3000 ၼႆၵေႃႈ ၶႅမ်ႉၼႃႇယဝ်ႉၼႃႇ။ ပေႃးၵမ်ႈၽွင်ႈ ၶႂ်ႈသိုဝ်ႉၵျႃႉၵျႃႉၵေႃႈ လၵ်းမိုၼ်ႇမၼ်းၼႃႇ ၼႃႇ၊ 15000 ၼႆႉ 30000 ၼႆႉ 30000 ပၢႆၼႆႉ 50000 60000 ၼႆႉ ၸိူဝ်းၼၼ်ႉၵေႃႈမီးယူႇၼႃႇ။ ပေႃးဝႃႈ ပေႃးတေသိုဝ်ႉၵေႃႈ ယူႇတီႈႁႅင်းၽႂ်ႁႅင်းမၼ်းၼႃႇ၊ ႁႅင်းၽႂ်ႁႅင်းမၼ်း။ ပေႃးပဵၼ်လႆႈ မိူၼ်ႁဝ်းၵႂႃႇသိုဝ်ႉၵႃးၼၼ်ႉၼႃႇ၊ ပေႃးႁဝ်းသိုဝ်ႉၵႃး ဢၼ်ၶႅမ်ႉၶႅမ်ႉ ၶွင်ၵႃႈယႂ်ႇၼႃႇ၊ ႁဝ်းသိုဝ်ႉၵႃးၵေႃႈ လၵ်းမိုၼ်ႇမၼ်းၼႃႇ၊ လၵ်းသႅၼ်မၼ်းၼႃႇ။ ပေႃးႁဝ်းသိုဝ်ႉလူတ်ႉၶိူင်ႈ 10,000 20,000 ႁဝ်းၵေႃႈလႆႈၶီႇၼႃႇ။ ပေႃးႁဝ်းသိုဝ်ႉသပိၼ်း ဢၢၼ်ႇႁဵင်မၼ်းၵေႃႈ ႁဝ်းၵေႃႈလႆႈၶီႇၼႃႇ။ မၼ်းပဵၼ်ၸိူင်ႉၼၼ်။ ႁႅင်းၽႂ်ႁႅင်းမၼ်းၼႃႇ။ ႁႅင်းလူတ်ႉၶိူင်ႈၵေႃႈ ၸႂ်ႉလႆႈႁႅင်းလူတ်ႉၶိူင်ႈ၊ ႁႅင်းသပိၼ်းၵေႃႈ ၸႂ်ႉလႆႈသပိၼ်း၊ ႁႅင်းၵႃးၵေႃႈ ၸႂ်ႉလႆႈၵႃး။ မၢႆၽူင်းၵေႃႈ မိူၼ်ၵၼ်ၼႃႇ။ ပေႃးႁဝ်းၸႂ်ႉဢၼ်ႁႅင်းယႂ်ႇၼႆၵေႃႈ ႁဝ်းၵေႃႈလႆႈငိုၼ်းၼမ် လႆႈငိုၼ်းမႃးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇၸႂ်ႉမၢႆၽူင်း ဢၼ်ၶႅမ်ႉမၼ်းၼႃႇ။ ၵေႃႈ ပေႃးလုၵ်ႉမႃးၼႆ ႁဝ်းတေဢမ်ႇပႆႇလၢင်ႉၼႃႈ၊ ႁဝ်းပေႃးယိပ်းၽူင်းႁဝ်းၵမ်းလဵဝ် ဢမ်ႇၸႂ်ႈ။ ပေႃးတေၼွၼ်းၼႆၵေႃႈ သမ်ႉယိပ်းတူၺ်းမၢႆၽူင်းႁေ တူၺ်းၽူင်းႁေ ၵွႆႈၼွၼ်း။ ၽူင်းၼႆႉ ပွင်ႇဝႃႈ မႃးၸွႆႈၵူၼ်းႁဝ်း ႁႂ်ႈလႅတ်းၼႃႇ၊ ၼႃႈၵၢၼ်ၵေႃႈလႅတ်း၊ သူင်ႇၶၢဝ်ႇၵေႃႈလႅတ်း၊ လၢတ်ႈတေႃႇၵၼ်ၵေႃႈလႅတ်း ဝႆးၼႃႇ တၼ်းၸႂ်။ မၼ်းတၼ်းၸႂ်လီၼႃႇ ၼႆၼေႃႈ၊ ၵႂၢမ်းတႆးပိူၼ်ႈဝႃႈ ဢူဝ်ႈ တၼ်းၸႂ်လီ။ လူဝ်ႇလၢတ်ႈမိူင်း မိူင်းတႆးၵေႃႈ ၼင်ႈႁႂ်ႈလၢတ်ႈ ၵမ်းလဵဝ်ႁွတ်ႈမိူင်းတႆးဢႃႈ။ လူဝ်ႇလၢတ်ႈၵႂႃႇတၢင်းၼႆႉ တၢင်းၼႆႉၼႆၵေႃႈ ၼင်ႈႁႂ်ႈလၢတ်ႈ ၵမ်းလဵဝ်ၵေႃႈႁွတ်ႈၵႂႃႇဢႃႈ။ 5 ၼႃးထီးၼေႃႈ၊ 5 မိၼိတ်ႉၼေႃႈ၊ 5 မိၼိတ်ႉ 5 မိၼိတ်ႉ 10 မိၼိတ်ႉၼႃႇ လၢတ်ႈတေႃႇၵၼ် ႁူႉတီႈပွင်ႇ ၵေးၸူးယႂ်ႇၼႃႇ။ ၵူၼ်းဢၼ်ႁဵတ်းဢွၵ်ႇမႃးပၼ်ႁဝ်း ၸၢၵ်ႈလၢတ်ႈၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉ ၸႂ်ႉၵျူဝ်ႇတူႉၼႃႇ၊ ၸႂ်ႉၵျူဝ်ႇတူႉ ပိူၼ်ႈဝႃႈ လၢဝ်ထဵမ်ၼႃႇ၊ ၸႂ်ႉၵျူဝ်ႇတူႉၵူႈၵေႃႉ။ ပေႃးလူဝ်ႇလၢတ်ႈတေႃႇၵၼ်ၼႆ သူင်ႇသဵင်ႁဝ်းမိူဝ်းတီႈၵျူဝ်ႇတူႉ၊ ၵျူဝ်ႇတူႉၶိုၼ်းသူင်ႇသဵင်လူင်းပၼ်တီႈႁဝ်းလၢတ်ႈတေႃႇ၊ ပိူၼ်ႈႁွင်ႉဝႃႈ ၸႂ်ႉၵျူဝ်ႇတူႉၼႃႇ။ ၵူၼ်းထႆးၼႆႉ ပိူၼ်ႈဝႃႈ လၢဝ်ထဵမ်ၼႃႇ၊ ၵျူဝ်ႇတူႉ။ ႁဝ်းၸႂ်ႉၵျူဝ်ႇတူႉၵူႈၵေႃႉ။ ၵူၼ်းၵူႈပွၵ်ႈၼႆႉၼႃႇ တႃႇတေသူင်ႇၶၢဝ်ႇၼႆႉ 3 ဝၼ်း တင်ႈတႄႇလႆႈသူင်ႇဢႃႈ။ တႅမ်ႈလိၵ်ႈႁေ ၵေႃႈ ၵႂႃႇသူင်ႇ 3 ဝၼ်း တင်ႈတႄႇႁွတ်ႈ။ ႁမ်ႉ ပိူၼ်ႈႁမ်ႉၶတ်းၸႂ်ႁႂ်ႈၵျႃႉၶိုၼ်ႈမႃး၊ ပိူၼ်ႈႁမ်ႉသိုဝ်ႉမႃႉၵျႃႉၵျႃႉႁေ ပိူၼ်ႈဝႃႈ မႃႉဝႆးၼႆ။ ပိူၼ်ႈဢဝ်မႃႉသူင်ႇၶၢဝ်ႇၵူႈပွၵ်ႈ၊ ပိူၼ်ႈၶီႇမႃႉၽတ်းလႅၼ်ႈတိၵ်းတိၵ်းၼႆ မႃႉၼႆႉဝႆးၼႃႇ ၼႃႇ သူင်ႇၶၢဝ်ႇၼႃႇ။ ၵမ်းၼႆႉသမ်ႉ ၶတ်းၸႂ်ႁႂ်ႈမႃးၵျႃႉထႅင်ႈ၊ သိုဝ်ႉသပိၼ်းမႃးၼႃႇ၊ ဢဝ်သပိၼ်းသူင်ႇၶၢဝ်ႇ ၶီႇလႅၼ်ႈ ၵျႃႉလိူဝ်ထႅင်ႈမႃႉၵွၼ်ႇ၊ ၶီႇသပိၼ်းလႅၼ်ႈ။ ၵမ်းၼႆႉသမ်ႉ ၶတ်းၸႂ်ႁႂ်ႈၵျႃႉလိူဝ်ၼၼ်ႉထႅင်ႈ သမ်ႉႁဵတ်းလူတ်ႉၶိူင်ႈမႃးၼႃႇ။ လူတ်ႉၶိူင်ႈၼႆႉၵေႃႈ ဝႆးလိူဝ်ထႅင်ႈၼၼ်ႉၼႃႇ။ ၵမ်းၼႆႉသမ်ႉ ၶတ်းၸႂ်ႁႂ်ႈၵႄႈလိူဝ်ၼၼ်ႉထႅင်ႈ ႁဵတ်းၵႃးမႃးၼႃႇ။ တေႃႉၶူဝ်းၵေႃႈဝႆး လႅၼ်ႈၵေႃႈဝႆး ၵႃးၼႆႉၼေႃႈ။ ၵမ်းၼႆႉသမ်ႉ ႁဵတ်းႁိူဝ်းဝိၼ်မႃးၼေႃႈ။ ႁိူဝ်းဝိၼ်ၼႆႉၵေႃႈ တမ်ႈလူဝ်ႇသဵၼ်ႈတၢင်းဢႃႈ ဝိၼ်ၵႂႃႇဢမ်ႇလဵဝ်။ ၼႆႉၵေႃႈ ဝႆးမႃးထႅင်ႈ။ ၵူၼ်းၼႆႉ ၶတ်းၸႂ်ႁဵတ်းမႃး ႁႂ်ႈၵႄႈၶိုၼ်ႈ ၵႄႈၶိုၼ်ႈ။ ၸဝ်ႈဝႃႈ ၵူၼ်းႁဝ်းၼႆႉ ၵႄႈၼႃႇၼေႃႈ။ မိူဝ်ႈလဵဝ်ၼႆႉသမ်ႉ ၵႄႈလိူဝ်ႁိူဝ်းဝိၼ် ၵႄႈလိူဝ်ၵႃး ၵႄႈလိူဝ်လူတ်ႉၶိူင်ႈ ၵႄႈလိူဝ်သပိၼ်း ၵႄႈလိူဝ်မႃႉၽႂ်း ၵႄႈလိူဝ်ပိူၼ်ႈမူတ်း သမ်ႉပဵၼ်သင် ပဵၼ်ၽူင်းၼႆႉၼၼ်ႉၼႃႇၼေႃႈ။ ပဵၼ်ၽူင်းဢၼ်သူၸဝ်ႈယိပ်းယူႇၼၼ်ႉၼႃႇ ပဵၼ်ၸၢၵ်ႈလၢတ်ႈသူၸဝ်ႈၼၼ်ႉၼႃႇ။ မီးၵူႈၵေႃႉ လၢတ်ႈလႆႈၵူႈၵေႃႉ ၸႂ်ႉလႆႈၵူႈၵေႃႉ ဝႆး တၼ်းၸႂ် ၶိုတ်းၸႂ် တၼ်းၸႂ်ၼႃႇ။ ပေႃးလူဝ်ႇလၢတ်ႈတေႃႇၽႂ်ၵေႃႈ ယုၵ်ႉၶိုၼ်ႈမႃးႁႂ်ႈၵေႃႈ ၼဵၵ်း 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 ၼဵၵ်းၼႃႇ။ ႁႄႇလူဝ်ႇ မႂ်ႇသုင်ၶႃႈ။ ၶႃႈၸႂ်ႈၵေႃႉၼႆႉၵေႃႉၼႆႉဢေႃႈ၊ ၶႃႈၸိုဝ်ႈဝႃႈၼႆဢေႃႈ၊ ၶႃႈထူဝ်းမႃးႁႃဢေႃႈ ၼႃႇ။ ၼႄႉၼမ်းတူဝ်ႁဝ်းၼႃႇ။ မႂ်ႇသုင်ၶႃႈ၊ ၶႃႈသြႃႇမိူင်းလီ ထူဝ်းမႃးၶႃႈဢေႃႈ။ ယွၼ်းလၢတ်ႈတေႃႇဢိတ်းၸွင်ႇတၼ်းၶႃႈ၊ ယွၼ်းဢုပ်ႇႁႂ်ႈၵမ်းၸွင်ႇတၼ်းၶႃႈၼႄႇ။ ႁဝ်းၵေႃႈဢုပ်ႇလႆႈၵမ်းလဵဝ်၊ ပိူၼ်ႈၵေႃႈဢုပ်ႇလႆႈ လႆႈဢိူဝ်ႈ တၼ်းဢိူဝ်ႈ။ မီးၸိူင်ႉႁိုဝ်ၶႃႈ ၼႆ လၢတ်ႈတေႃႇၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၼႆႉ မၼ်းမႃးၸွႆႈႁဝ်းၶႃႈ ၽၢႆႇႁႃငိုၼ်း ၽၢႆႇၵပ်းသိုပ်ႇ ၽၢႆႇသူင်ႇၶၢဝ်ႇ ၽၢႆႇၵၢၼ်ငၢၼ်း ၽၢႆႇၵၢၼ်ၵူႈလွင်ႈၵူႈလွင်ႈၼႆႉ မၼ်းမႃးၸွႆႈႁဝ်းၶႃႈ ၵႄႈတႄႉတႄႉၼႃႇ။ ၶိုတ်းၸႂ် တၼ်းၸႂ် ပဵင်းၸႂ် လွင်ႈဝႆးလွင်ႈၽႂ်းၼႆႉ ယဝ်ႉတီႈၽူင်းၼႆႉ လူဝ်ႇႁႂ်ႈမီးမၢႆၽူင်းလီလီ။ ပေႃးမၢႆၽူင်းလီၵေႃႈ ပဵၼ်မင်ႇၵလႃႇလီ ၸၢတ်ႈပၢၼ်ၵူၼ်းၶႃႈၼေႃႈ။ ၶၢဝ်းယၢမ်းၵေႃႈ တေလႆႈ 8 မူင်းၶႃႈ။ ၶႃႈႁဝ်း သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ၵေႃႈ ယွၼ်းတွင်ႈတၵ်ႉ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ်ၵႃႈၼႆႉၵွၼ်ႇ။ ၵေႃႈ ဝၼ်းမႂ်ႇ သင်ဝႃႈမီးၶၢဝ်းယၢမ်းတူဝ်တၼ်းၵေႃႈ တေဢွၵ်ႇမႃး ဢုပ်ႇၵၼ်ထႅင်ႈၶႃႈၼေႃႈ၊ မႃးလၢတ်ႈတေႃႇၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ယွၼ်းတိုဝ်ႉၵၼ်ၼႆၵွၼ်ႇၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။